ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ တေၶိုၼ်းမႃးၸူးတီႈဢႅပ်ႉမိူဝ်ႈဝႃးၼၼ်ႉၼႆၶႃႈၼေႃႈ၊ ဢႅပ်ႉၼႆႉၶႃႈ။ မိူဝ်ႈၼႆႉ တေမႃးၼႄပႃး လၢႆးသႂ်ႇၵႅပ်ႉႁၢင်ႈၸွမ်းၼႆၶႃႈၼေႃႈ။ လၢႆးသႂ်ႇၵႅပ်ႉႁၢင်ႈ ယဝ်ႉၵေႃႈ တူဝ်လိၵ်ႈဢၼ်ႁဝ်းတတ်းမႃးၼၼ်ႉၼႆၶႃႈၼေႃႈ၊ တူဝ်လိၵ်ႈတီႈဢၼ်ႁဝ်းတတ်းၼႂ်းဢႅပ်ႉၼႆႉၶႃႈ။ တူဝ်လိၵ်ႈႁၢင်ႈလီ ၶႂ်ႈသႂ်ႇၸိူင်ႉႁိုဝ်ၼႆ ႁဝ်းၶႃႈၵႂႃႇတတ်းၼႂ်းဢႅပ်ႉၼႆႉႁေ ယဝ်ႉၵေႃႈ ဢဝ်မႃးသႂ်ႇလႆႈၼႂ်းၼႆႉၼႆၶႃႈၼေႃႈ။ ၶႃႈၵေႃႈ ဢမ်ႇပႆႇသႂ်ႇတူၺ်း ၵူၺ်းၵႃႈဝႃႈ ဝူၼ်ႉဝႃႈတေသႂ်ႇလႆႈၼႆၶႃႈၼေႃႈ။ ႁဝ်းၶႃႈ တေၵႂႃႇႁဵတ်းတူၺ်းၸွမ်းၵၼ်ၶႃႈၼေႃႈ။ တေဢွၼ်ဢူၺ်းၵေႃႉၶဝ် ၵႂႃႇႁဵတ်းတူၺ်းၶႃႈ။ ဢေႃႈၶႃႈၼေႃႈ လၢႆးမၼ်းၵေႃႈ ဢမ်ႇပေႃးၼမ်ၼႆၶႃႈၼေႃႈ။ ၼႂ်းဢႅပ်ႉၼႆႉတႄႉ ပေႃးၶဝ်ႈၵႂႃႇၵေႃႈ ၼႆၶႃႈၼေႃႈ။ ပေႃးၶဝ်ႈမႃး တေပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ။ ပေႃးယဝ်ႉ ၶႃႈမႃးၼဵၵ်းတီႈပၼ်တီႈတုမ်ႇမႃးပွင်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ လိူၵ်ႈၶႅပ်းႁၢင်ႈၶႃႈၼေႃႈ၊ လိူၵ်ႈၶႅပ်းႁၢင်ႈဢွၼ်တၢင်း၊ ၶႅပ်းႁၢင်ႈဢၼ်ႁဝ်းၶႃႈတေသႂ်ႇတၢင်းလင်မၼ်းၼၼ်ႉၼႆၶႃႈၼေႃႈ။ တေသႂ်ႇၶႅပ်းႁၢင်ႈ ၶႃႈတေသႂ်ႇၶႅပ်းႁၢင်ႈၼႆၶႃႈၼေႃႈ။ ၼႆၶႃႈ။ တေမွၵ်ႈၼႆႉၼႆၶႃႈ။ ပေႃးယဝ်ႉၵေႃႈ ၶႃႈမႃးၼဵၵ်းပၼ်တၢင်းၼိူဝ်ၼႆၶႃႈ။ ၼႆၶႃႈၼေႃႈ။ ပေႃးလႆႈမႃးယဝ်ႉ ၵမ်းၼႆႉ ႁဝ်းၶႃႈမႃးၼဵၵ်းၵၼ်ဝႃႈ ဢၼ်ၼႆႉၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈပၼ် ႁဝ်းၶႃႈတေလိူၵ်ႈၵႂၢမ်းမၼ်း လိူၵ်ႈၵႂၢမ်းမၼ်းၶႃႈၼေႃႈ၊ လိူၵ်ႈၵႂၢမ်းမၼ်းၵေႃႈလႆႈၶႃႈ။ တီႈလိူၵ်ႈၵႂၢမ်းမၼ်းၼႆႉပဵၼ် တီႈၼႆႈၶႃႈၼေႃႈ၊ တီႈလိူၵ်ႈၵႂၢမ်းမၼ်း တီႈလိူၵ်ႈၵႂၢမ်းၼႆႉ တီႈၼႆႈ။ ပေႃးယဝ်ႉ တီႈဢၼ်ႁဝ်းၶႂ်ႈသႂ်ႇၶႅပ်းႁၢင်ႈၼႆႉၵေႃႈ ပဵၼ်တီႈၼႆႈၶႃႈ၊ ပဵၼ်တီႈပုမ်ႇၼႆႉၶႃႈ။ ႁဝ်းၶႃႈမႃးၼဵၵ်းတီႈပုမ်ႇၼၼ်ႉလႄႈၶႃႈၼေႃႈ၊ ၶႂ်ႈသႂ်ႇၶႅပ်းႁၢင်ႈလၢႆဢၼ်ၵေႃႈ ၼဵၵ်းၶဝ်ႈၵႂႃႇတီႈၼႆႈၵေႃႈ ဢဝ်ဢွၵ်ႇႁႂ်ႈၼၼ်ႉၼႆၶႃႈ။ ၶႃႈတေႁဵတ်းၼႆၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶႃႈတေဢဝ်ၶႅပ်းႁၢင်ႈသႂ်ႇထႅင်ႈၶႃႈၼေႃႈ။ ၶႅပ်းႁၢင်ႈသႂ်ႇ ၶႅပ်းႁၢင်ႈၶႃႈတတ်းမိူဝ်ႈၵႆႈၶႃႈၼေႃႈ။ ၼႆၶႃႈ။ ၼႆႉၶႅပ်းႁၢင်ႈၶႃႈတတ်းၼႆၶႃႈၼေႃႈ။ ၼႆၶႃႈ။ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ၼႆႉႁဵတ်းႁႂ်ႈမၼ်းလဵၵ်ႉၼႆၶႃႈၼေႃႈ။ ၼႆၶႃႈ။ တေလႆႈၸိူင်ႉၼႆၼႆၶႃႈၼေႃႈ ၶႅပ်းႁၢင်ႈၼႃႇ။ ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈဢမ်ႇလူဝ်ႇလိူၵ်ႈသင်ၶႃႈၼေႃႈ။ တေမႃးႁဵတ်းၼႆႉ မီးလၢႆလၢႆးယူႇၼႆၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈပၼ်ၵႂၢမ်းမၼ်းၶႃႈ တီႈၼႆႈၶႃႈ။ တီႈလိူၵ်ႈၵႂၢမ်းမၼ်း မၼ်းၸင်ႇၶႃႈ တေဢဝ်ၵႂၢမ်းၼႆႉၼႆၶႃႈၼေႃႈ။ ၼႆႉၶႃႈ တေမႃးတၢင်းၼိူဝ်မၼ်းၼႆႉၼႆၶႃႈၼေႃႈ။ တေမႃးပၼ်တၢင်းၼိူဝ်ၼႆႉ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈၶႅပ်းႁၢင်ႈထႅင်ႈၶႃႈ။ ၼႆႉၶႃႈ မီး ဢူၺ်းၵေႃႉၶဝ်မႃးတူၺ်းတီႈၼႆႈလီလီၶႃႈၼေႃႈ။ ၼႆႉၶႃႈ မီးသွင်ဢၼ်။ ႁဝ်းၶႃႈလိူၵ်ႈဢွၵ်ႇမႃး ႁဝ်းၶႃႈသႂ်ႇထႅင်ႈသွင် ထႅင်ႈဢၼ်ၼႆႉၵေႃႈ တေမႃးမီးထႅင်ႈသၢမ်ဢၼ်။ ႁဝ်းၶႃႈလိူၵ်ႈမႃးၵေႃႈ တေမီးသၢမ်ဢၼ်ၶႃႈၼေႃႈ။ ဢၼ်ၼႆႉမီးသွင်ဢၼ် ၶႃႈလိူၵ်ႈမီးဝႆႉသွင်ဢၼ်ၶႃႈၼေႃႈ။ မၼ်းၵေႃႈတေဢွၵ်ႇမႃးပၼ်သွင်ဢၼ်။ ၵမ်းၼႆႉ ၶႃႈတေၶိုၼ်းလိူၵ်ႈထႅင်ႈဢၼ်ၼိုင်ႈၶႃႈ။ ႁဝ်းၶႃႈၼဵၵ်းၶဝ်ႈတီႈၶႅပ်းႁၢင်ႈၼႆႉ ယဝ်ႉၵေႃႈၼဵၵ်းဢၼ်ၼႆႉၶႃႈ။ ၼႆႉၶႃႈၼေႃႈ။ မႃးၸိူင်ႉၼႆၶႃႈ ၼႆႉၶႃႈ တီႈမိူဝ်ႈၼႆႉၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈၼေႃႈ။ ပေႃးၶႃႈၶႂ်ႈႁဵတ်းႁႂ်ႈမၼ်းလဵၵ်ႉၵေႃႈ တေဝႆႉမွၵ်ႈၼႆႉၵွၼ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းမႃးၼဵၵ်းတၢင်းၼိူဝ်ၼႆႉၶႃႈ။ ႁဵတ်းၼႆၶႃႈၼေႃႈ။ ၶႅပ်းႁၢင်ႈလၢႆလၢႆၶႃႈၼေႃႈ။ ၵႂၢမ်းၵေႃႈလိူၵ်ႈ တူဝ်လိၵ်ႈမၼ်းတႄႉ ႁဝ်းၶႃႈဢမ်ႇလူဝ်ႇတႅမ်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈသႂ်ႇႁဝ်းၶႃႈၼေႃႈ။ ၶႃႈတတ်းပဵၼ်ၶႅပ်းႁၢင်ႈဢဝ်မႃးသႂ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းမႃးသႂ်ႇႁၢင်ႈဢၼ်ၼႆႉၶႃႈၼေႃႈ။ ႁၢင်ႈဢႅပ်ႉၾႅၵ်ႉၼႆႉၶႃႈ။ ၼႆႉၶႃႈၼေႃႈ။ ဢႅပ်ႉၽိၵ်ႉမၼ်းၼႆႉ မိူဝ်ႈၸဝ်ႉမၼ်းႁၼ်လီၶႃႈၼေႃႈ။ မိူဝ်ႈၸဝ်ႉတေပဵၼ်ၼႃႈၸိူင်ႉၼႆ မိူဝ်ႈၽွင်းဢူၺ်းၵေႃႉၶဝ်လိူၵ်ႈမၼ်း ဢူၺ်းၵေႃႉၶဝ်ၵေႃႈမႃးတီႈၼႆႈၶႃႈ မႃးတီႈၼႆႈၶႃႈၼေႃႈ ၼႆႉၶႃႈ ၼႆႉၶႃႈ မၼ်းတေႁၼ် ၼႆႉၶႃႈ လိူၵ်ႈသီမၼ်း မိူဝ်ႈၽွင်းၶႃႈလိူၵ်ႈသီ လိူၵ်ႈဢၼ်ၼၼ်ႉၼႆ ပေႃးဢူၺ်းၵေႃႉၶဝ်မႃးတၢင်းတႂ်ႈၼႆႉၶႃႈၼေႃႈ တေမႃးလႅၵ်ႈ ၶႃႈတေမႃးလႅၵ်ႈပဵၼ် တူင်ႇမူၼ်းၼႆႉၶႃႈၼေႃႈ ၼႆႉၶႃႈ တူင်ႇမူၼ်းၼႆႉ ပေႃးဢဝ်ဢၼ်ၼႆႉ ပေႃးဢူၺ်းၵေႃႉၶဝ် တူၺ်းတီႈ AB ၼႆႉၶႃႈၼေႃႈ တူၺ်းတီႈ AB ၼႆႉၶႃႈ ပေႃးဢဝ်တီႈၼႂ်းၵၢင်ၼႆႉ တေပဵၼ် ၼႆႉၶႃႈ တေမိူၼ်ၵၼ်ၶႃႈၼႃႇ။ ၶႃႈတေဢဝ်ဢၼ်ၼႆႉၵၼ်ၼႆႉၼႃႇ ဝႃႈဢဝ် တီႈၼႆႉ တေပဵၼ်တီႈလၢႆၶႃႈၼႃႇ။ ၼႆႉၶႃႈၼေႃႈ ၶႃႈတေဢဝ် A ၼႆႉၶႃႈ။ ႁဝ်းၶႃႈမႃးသုတ်းၼႆႉ ႁဝ်းၶႃႈမႃးတၢင်းၼိူဝ်ၼႆႉၶႃႈ။ ၼႆႉၶႃႈၼေႃႈ တေလႆႈၸိူင်ႉၼႆၶႃႈၼေႃႈ။ ပေႃးၶႃႈတေဢဝ်သီလင်ၼႆႉၶႃႈ ပေႃးၶႃႈတေၶိုင်ၼႆႉၶႃႈၼေႃႈ ႁဝ်းၶႃႈမႃးတၢင်းတႂ်ႈၼႆႉၶႃႈ ၼႆႉၶႃႈၼေႃႈ တေႁဵတ်းႁႂ်ႈမၼ်းယႂ်ႇ ဢၼ်ၼႆႉ ႁဵတ်းႁႂ်ႈမၼ်းမီးၶိုင်ႈၼိုင်ႈၼႆႉၶႃႈၼေႃႈ ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်ႁၢင်ႈၶွင်ႁူႉ ႁဝ်းၶႃႈပွႆႇတူၺ်းၶႃႈၼေႃႈ ပေႃးၶႂ်ႈႁူႉ ပွႆႇတူၺ်းႁေ ႁဵတ်းတူၺ်းႁေ ပွႆႇတူၺ်းႁေ ႁဵတ်းတူၺ်းႁေ ၼႆၼႃႇၼေႃႈ။ ၼႆႉတေ တၢင်းတႂ်ႈၼႆႉ တေပဵၼ်ဢၼ်ၼိုင်ႈၼႆႉ မၼ်းၶႃႈၼေႃႈ မၼ်းတူင်ႉၼႃႇ။ ၼႆႉၶႃႈ ၼႆႉၶႃႈ ၶႅၼ်းၼႃႇၼႃႇ ၶႃႈ မၼ်းၼႆႉၵေႃႈ ဢမ်ႇၸႂ်ႈဝႃႈႁဵတ်းလႆႈၼႃႇၶႃႈ။ ၼႆႉၶႃႈ ၼႆႉၶႃႈ ဢၼ်ၼႆႉၶႃႈ ၶႃႈမႃးႁဵတ်းတီႈ ဢၼ်ၼႆႉ သဵင်မၼ်းလဵၵ်ႉ သဵင်မၼ်းယႂ်ႇၼႃႇ ၼႆႉၶႃႈ ၶႃႈ သႂ်ႇလႆႈတီႈသီၼႆႉၶႃႈၼေႃႈ၊ သႂ်ႇသီၸိူင်ႉၼႆၵေႃႈ ဝီႇတီႇဢူဝ်ႇၵေႃႈ ၶႃႈၼေႃႈ။ ဢၼ်ၼႆႉ ႁဵတ်းႁႂ်ႈမၼ်းပဵၼ်ဢၼ်ၼႆႉၶႃႈ၊ ဢၼ်ၼႆႉပဵၼ်ဢၼ်ၼႆႉၶႃႈ။ လၢႆးႁဵတ်းမၼ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၶႂ်ႈဢွၵ်ႇၼႆၶႃႈ မႃးၼဵၵ်းပၼ်တၢင်းၼိူဝ်ၼႆႉၶႃႈၼေႃႈ။ ၶႃႈတေဢွၵ်ႇတူၺ်းပွတ်းၼႆႉၶႃႈၼေႃႈ။ ၶႃႈၵေႃႈမႃးယွၵ်ႇၵႂၢမ်းမၼ်း ႁႂ်ႈမၼ်းမီးပွတ်းၼႆႉ။ ၶႃႈတေဢဝ်ဢွၵ်ႇတူၺ်းႁဵတ်းၼႆႉ ဢူၺ်းၵေႃႉၶဝ်ၼႆႉၶႃႈၼေႃႈ။ ဝႃႈမၼ်းတေပဵၼ်ႁိုဝ်ၼႆၶႃႈၼေႃႈ။ ပေႃးဢူၺ်းၵေႃႉၶဝ် ယဝ်ႉၵေႃႈမႃးတီႈၼႆႈၶႃႈ၊ မႃးတီႈတူဝ်တိုၵ်းၼႆႉၶႃႈၼေႃႈ။ TCLOSE ၼႆႉၶႃႈၼေႃႈ။ ၼႆႉၶႃႈ၊ ၼႆႉပဵၼ်ၶႅပ်းႁၢင်ႈလႄႈ ဢႅပ်ႉၾႅၵ်ႉၼႆႉၶႃႈၼေႃႈ။ ပေႃးၶႂ်ႈတႅမ်ႈလိၵ်ႈသႂ်ႇၼၼ်ႉၵေႃႈ ႁဝ်းၶႃႈတႅမ်ႈၵူၼ်းတတ်းတေႃႇမၼ်းၼႆႉၶႃႈၼေႃႈ။ မိူဝ်ႈဢၼ်ပဵၼ်ၶလိပ်ႉတၢင်းလင်မိူဝ်ႈဝႃးၵေႃႈ ၼႄပႃးၶႃႈၼေႃႈ လၢႆးတႅမ်ႈမၼ်း။ ၼႆႉၵေႃႈ ဢၼ်ၼႆႉၶႃႈ မႃးသႂ်ႇၶႅပ်းႁၢင်ႈ ၼႄၶႅပ်းႁၢင်ႈပႃးၼႆႉၶႃႈၼေႃႈ။ ဢေႃႈၶႃႈ ၶႃႈမႃးပၼ်ထိုၵ်းဢွၵ်ႇတူၺ်းၼႆႉၶႃႈ။ တွင်းမၼ်းတေလႆႈတႄႉ ယဝ်ႉၶႃႈၼေႃႈ။ ႁဝ်းၶႃႈမႃးတူၺ်းၶႃႈ။ ၼႆႉၶႃႈ။ ၼႆႉၶႃႈၼေႃႈ။ လႆႈၼႃႇ ၶႅမ်ႉၵေႃႈၶႅမ်ႉယူႇၶႃႈ။ လၢႆးမၼ်းမီးၸိူင်ႉၼႆၼႆၶႃႈ။ ပေႃးယဝ်ႉၶႃႈ ၶႂ်ႈသႂ်ႇ တၢင်းၼိူဝ်တၢင်းတႂ်ႈၼႆၵေႃႈ ဢၼ်ပဵၼ်တႅဝ်းယၢဝ်းၼႆၶႃႈၼေႃႈ တေမီးပၼ်ႁဝ်းလိူၵ်ႈ။ ဢၼ်ၼႆႉပဵၼ်ဢၼ်မူၼ်းၼႆၶႃႈၼေႃႈ ဢႅပ်ႉၾႅၵ်ႉမူၼ်း ဢႅပ်ႉၾႅၵ်ႉယၢဝ်း မၼ်းတေမီးမိူၼ်ၵၼ်ၼႆၶႃႈၼေႃႈ။ ၵျိူၵ်ႈၽႂ်ၵျိူၵ်ႈမၼ်းၼႆၶႃႈၼေႃႈ။ ႁဝ်းၶႃႈမီးၼင်ႇၼႆၶႃႈ လၢႆးသႂ်ႇ